သဝတ်ႉတီႇၶႃႈ မႂ်ႇသုင်ၶႃႈၼေႃႈ။ ဝၼ်းၼႆႉ ၶႃႈတေမႃးၸႅၵ်ႇၼမ်ႉႁူႉ ပၢႆးႁူႉပၢႆးႁၼ် သျႄးပၼ်တႆးၵေႃႉသေၶႃႈ ဢိတ်းဢွၼ်ႇၶႃႈၼေႃႈ။ ဢၼ်ၶႃႈတင်ႈႁူဝ်ၶေႃႈဝႆႉမိူဝ်ႈၼႆႉတႄႉၵေႃႈ လဵပ်ႈႁဵၼ်းတီႈလႂ်ၶႃႈၼေႃႈ။ မိူၼ်ၸိူင်ႉႁဝ်း ၶႂ်ႈႁဵၼ်းၼမ်ႉၵတ်ႉ တၢင်းႁူႉတၢင်းႁၼ်ၼႃႇ ၸိူင်ႉၼႆ ႁဝ်းတေၵႂႃႇႁဵၼ်းတီႈလႂ်ၶႃႈၼေႃႈ။ ၵၢပ်ႈပၢၼ်တေႃႈလဵဝ်ၼႆႉ ဢွၼ်တၢင်းသုတ်းၶႃႈတေ ၵပ်းသိုပ်ႇတူဝ် ၸိုဝ်ႈၶႃႈတၢင်းၶႃႈၼေႃႈ။ ၶႃႈၼႆႉၸိုဝ်ႈ ၸၢႆးယီႈ ဢမ်ႇၼၼ်ၵေႃႈ ၼၢႆးယီႈပီႇၶႃႈၼေႃႈ။ ၸႃႇတိၼႆႉၵေႃႈ ပဵၼ်ၵူၼ်းသိုဝ်ႈလိူဝ် တေႃႈလဵဝ်ၼႆႉၵေႃႈ ယူႇဝႆႉတီႈ မိူင်းလႃးၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေယၢမ်ႈႁူႉၸၵ်းၶႃႈ တေယၢမ်ႈတူၺ်းၼႂ်း ယူႇထုပ်ႉၶႃႈ ၼႂ်းၽဵတ်ႉၶႃႈ ၼႆႉၵေႃႈ တေမီးယူႇၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယုမ်ႇယမ်ၼပ်ႉထိုဝ် တႆးၵေႃႉသေၶႃႈ ၵူႈၵေႃႉၶႃႈၼေႃႈ လႄႈ ၽူႈတိတ်းတၢမ်းၶႃႈ တင်းသဵင်ႈၶႃႈ။ ဢၼ်ၶႃႈတေမႃး သျႄးပၼ်မိူဝ်ႈၼႆႉၼႆႉၵေႃႈ တီႈလဵပ်ႈႁဵၼ်းတီႈလႂ်ၼႆၶႃႈၼေႃႈ။ မိူၼ်ၸိူင်ႉ တၢင်းႁူႉတၢင်းႁၼ် ၵၢပ်ႈပၢၼ် 2022 ၼႆႉ ပေႃးလႆႈၶဝ်ႈ 2023 ယဝ်ႉ တေဝႃႈႁဝ်း တေလဵပ်ႈႁဵၼ်းၼႆႉ မၼ်းမီး သဵၼ်ႈတၢင်းသၢႆတၢင်းမၼ်းၼႆႉ မၼ်းမီး လၢႆၼမ်ၼႃႇ။ ပိူင်တႅၵ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ် မၼ်းပဵၼ်ၵၢပ်ႈပၢၼ်ဢိၼ်ႇထႃႇၼႅတ်ႉ ဢမ်ႇၼၼ်ၵေႃႈ ၵၢပ်ႈပၢၼ်ဢွၼ်ႇလၢႆး ၵၢပ်ႈပၢၼ်ၼႅတ်ႉ ၵၢပ်ႈပၢၼ်ထႅၵ်ႉၼူဝ်ႇလူဝ်ႇၵျီႇ ၸိူဝ်းၼႆႉၶႃႈၼေႃႈ။ မၼ်းသဵၼ်ႈတၢင်းႁဝ်းၶႂ်ႈႁဵၼ်းၼႆႉ မၼ်းမီးၼမ်ၼႃႇ။ ၵူၺ်းၵႃႈ ဢၼ်ႁဝ်းၶႂ်ႈႁဵၼ်းၼႆႉ မၼ်းႁဝ်းၸွင်ႇပႃးၸႂ် ႁဝ်းၸွင်ႇပႃး ဢမ်ႇပႃးၸႂ် ၸိူင်ႉၼႆၼေႃႈ။ ပေႃးႁဝ်းပႃးၸႂ်ၵေႃႈ ႁဝ်း ၸႂ်ႉတိုဝ်းၶၢဝ်းယၢမ်းႁဝ်း လိူၵ်ႈသဵၼ်ႈတၢင်းႁဝ်းလီလီၵေႃႈ ဝၼ်းၼိုင်ႈဝၼ်းၵေႃႈ ႁဝ်းႁၼ်ၽဵၼ်ႇၵေႃႈ ၵႂႃႇလွႆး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 ၵေႃႈ မၼ်းၵေႃႈ တေမူၼ်ႈမႃးၵမ်းဢိတ်းၵမ်းဢွတ်းၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၵႂႃႇႁၼ်ၽဵၼ်ႇၼႆၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းၶိုတ်းၵၢပ်ႈပၢၼ်ဢႃႈ ၶႂ်ႈႁူႉသင်ၵေႃႈ သေတွင်းမီးၼႅတ်ႉၼႆၶႃႈၼေႃႈ ဢိၼ်ႇထႃႇၼႅတ်ႉလႄႈ ဝၢင်းလူဝ်ႇ ၸိူင်ႉၼႆ ႁဝ်းဢမ်ႇဝႃႈယူႇတီႈလႂ်ၵေႃႈယဝ်ႉ ၶႂ်ႈႁၼ် မိူင်းၼႆႉ မိူင်းၼႆႉ ၶႂ်ႈၵႂႃႇတီႈၼႆႈ တႅမ်ႈသႂ်ႇၵႂႃႇ ၸိုဝ်ႈမၼ်းၶဝ်ႈၵႂႃႇ မၼ်းၵေႃႈလႆႈၶႃႈၼေႃႈ။ ပိူင်တႅၵ်ႈဝႃႈ ႁဝ်းႁၼ်ၽဵၼ်ႇၼႆႉ မိူၼ်ၸိူင်ႉ ၾဵတ်ႉပုၵ်ႉ ၼမ်ႉႁူႉ တၢင်းႁူႉတၢင်းႁၼ်သင်ၵေႃႈ မၼ်းၵေႃႈမီးၼမ်။ ပိူင်တႅၵ်ႈဝႃႈ ႁဝ်းၵႂႃႇတိတ်းတၢမ်း ၽဵတ်ႉဢၼ်ၼိုင်ႈ ၶဝ်သျႄးတၢင်းႁူႉတၢင်းႁၼ် ဢမ်ႇၼၼ်ၵေႃႈ ၵေႃႇတႆးၼႆႉ ဢမ်ႇၼၼ်ၵေႃႈ တႆးၾရီးတွမ်ႇၼႆႉ သျၢၼ်းၼိဝ်းၼႆႉ ဢမ်ႇဝႃႈသင် ၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ မၼ်းမီးၼမ်။ ဢမ်ႇၼၼ်ၵေႃႈ ပပ်ႉတႆးၼႆႉ သျၢၼ်းပုၵ်ႉ ၸိူဝ်းၼႆႉ မၼ်းၽဵတ်ႉၼမ်ၶႃႈၼေႃႈ။ မၼ်းမီးၼမ်ၼမ်ၶႃႈ ဢၼ်ႁဝ်းၶႂ်ႈလႆႈႁဵၼ်းၼႆႉ ဢမ်ႇၼၼ်ၵေႃႈ ၼႂ်းၵူးၵိူဝ်ႇၼႆႉ ၼႂ်းယူႇထုပ်ႉ ၸိူဝ်းၼႆႉ မၼ်းမီးၼမ်။ ပေႃးဝႃႈႁဝ်းၶႂ်ႈလဵပ်ႈႁဵၼ်းသင် မဵဝ်းမဵဝ်းလွင်ႈလွင်ႈၼႆႉ ႁဝ်းပၼ်ၶၢဝ်းယၢမ်းႁဝ်းၼေႃႈၶႃႈ ပၼ်တိုဝ်ႉတၢင်းတူဝ်ၸဝ်ႈၵဝ်ႇႁေ ယဝ်ႉၵေႃႈ ႁဝ်းဢဝ်ၶၢဝ်းယၢမ်းႁဝ်းၼႆႉ ၸႂ်ႉတိုဝ်းၵႂႃႇႁၼ်ႁဵၼ်း ၸိူဝ်းၼၼ်ႉၼႆႉ မၼ်းလီၼႃႇၶႃႈၼေႃႈ။ ပေႃးၼႂ်းယူႇထုပ်ႉၼႆႉ မၼ်းပိူၼ်ႈၵေႃႈသွၼ်ၼမ် ဢမ်ႇဝႃႈၾၢႆႇသင်ၵေႃႈမီး ၾၢႆႇတႆးၵေႃႈမီး ၾၢႆႇမၢၼ်ႈၵေႃႈမီး ၾၢႆႇဢင်းၵိတ်ႉၵေႃႈမီး မၼ်းမီးၵူႈၾၢႆႇၵူႈပၢႆးလူး။ ဢၼ်ႁဝ်း မိူၼ်ၸိူင်ႉႁဝ်းပွင်ႇၽႃႇသႃႇၼႆၵေႃႈ ႁဝ်းၶႂ်ႈႁၼ်ႁဵၼ်းၼႆၵေႃႈ မၼ်းၵေႃႈမီးၼမ်ၼမ်ၶႃႈၼေႃႈ။ ဢမ်ႇဝႃႈၵၢပ်ႈပၢၼ် IT ၼႆႉ ၽႃႇသႃႇလိၵ်ႈလၢႆး ၸိူဝ်းၼၼ်ႉၼႆႉ မၼ်းမီးၼမ်ၼႃႇ။ ၵူးၵိူဝ်ႇ မၼ်းၵေႃႈမိူၼ်ၵၼ် ၵူးၵိူဝ်ႇၵေႃႈ မၼ်းၵေႃႈမီးၵူႈၸိူဝ်ႉၵူႈလွင်ႈၼေႃႈ ၵၢပ်ႈပၢၼ်မႃးယဝ်ႉၼႆႉ။ ပေႃးပဵၼ် ဢၢႆႈၶႄႇၵေႃႈ မၼ်းတေပႆႇတူၺ်းဝႃႈၸိူင်ႉၼႆၶႃႈၼေႃႈ။ မၼ်းမီးၸိူင်ႉၼႆၶႃႈ။ ၵူၺ်းၵႃႈ ပေႃးဝႃႈႁဝ်း ပႃးၸႂ် ပႃးဢူၵ်းပႃးၸႂ်တႄႉၼႆႉ ႁဝ်းယႃႇပွႆႇတိုဝ်ႉတၢင်းႁဝ်း ၶၢဝ်းယၢမ်းႁဝ်းၼႆၶႃႈၼေႃႈ။ ၼိုင်ႈဝၼ်းလႂ်ၼႆၵေႃႈ ႁဝ်း တၢမ်းၸွမ်းၼင်ႇဢၼ်ႁဝ်းၶႂ်ႈလႆႈ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ၸိူင်ႉၼႆ ႁဝ်းဢဝ်တိုဝ်ႉတၢင်းၶၢဝ်းယၢမ်းႁဝ်းၼႆႉ ၵႂႃႇလဵပ်ႈႁဵၼ်းမၼ်း ယဝ်ႉၵေႃႈ မၼ်းၵေႃႈ တေတူဝ်းတွၼ်းမႃးလႄႈၵဝ်ႇၶႃႈၼေႃႈ။ ဢမ်ႇဝႃႈ ဝၼ်းၼိုင်ႈလႄႈဝၼ်းၵေႃႈ ပေႃးဝႃႈႁဝ်း ဢမ်ႇၶတ်းၸႂ် ၸိူင်ႉၼႆၵေႃႈ ဝၢႆးလင်မႃးၵေႃႈ ႁဝ်းၵေႃႈတေတူၵ်းသုမ်းပၼ် ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ တၢင်းႁူႉ ၼမ်ႉႁူႉပိၺ်ႇၺႃႇၸိူဝ်းၼႆႉ ပေႃးဝႃႈႁဝ်းထဝ်ႈသေတႃႉၵေႃႈယဝ်ႉ ပေႃးႁဝ်းပႃးၸႂ်လဵပ်ႈႁဵၼ်း မၼ်းၵေႃႈ မေႃထဝ်ႈ မေႃတၢႆၶႃႈၼေႃႈ။ မၼ်းမေႃထဝ်ႈၶႃႈ ပေႃးဝႃႈၼမ်ႉႁူႉပၢႆးပိၺ်ႇၺႃႇႁဝ်းၼႆႉ တူဝ်ႁဝ်းထဝ်ႈသေတႃႉၵေႃႈ မၼ်းၵေႃႈမေႃထဝ်ႈလႆႈၶႃႈၼေႃႈ။ တၢမ်းၸွမ်းၼင်ႇၶႃႈ ပၢႆးဝူၼ်ႉပၢႆးၶိတ်းၶႃႈၼႆႉ ၶႃႈၶႂ်ႈမႃးၸႅၵ်ႇၽႄပၼ် တႆးၵေႃႉသေၶႃႈ မၼ်းမီးမိူၼ်ၼင်ႇၼႆၶႃႈၼေႃႈ။ မႂ်ႇသုင်ၶႃႈ။